ၵိၼ်မၢၵ်ႇမႆႉရူမ်းၶႃႈ ပီႈၼွင်ႉ ရူမ်း ႁဵတ်းၶလိပ်ႉတၢင်ႇဢိတ်းၵႂႃႇ။ ต้องปิดยังไงเนี่ย ပႃႇတီႇလႄႈ ပႃႇမႃးလႄႈ သူ ၼႆႉပဵၼ် လိမ္မော်သီးယူႇၼေႃႈ ပီႈၼွင်ႉၼေႃႈ။ လိမ္မော်သီး ဖြစ်မယ်ထင်တယ်။ လိမ္မော်သီးရယ် ကီဝီရယ် ဢႅပ်ႉပိူဝ်ႇရယ် ဢႅပ်ႉပိူဝ်ႇၵေႃႈ ဝႃႈ အစိမ်းရောင်လေး ယိူဝ်းၵၢတ်ႉ ယိူဝ်းၵၢတ်ႉ ဢေႃႈ ပြီးလို့ရှိရင် သူ့ရဲ့အောက်မှာ မတူၵ်း သလၢႆပိူၼ်ႈ ထၢႆႇယဝ်ႉၶႃႈ။ ပႆႇထၢႆႇယဝ်ႉ။ တႆးလဵၵ်ႉႁဵတ်းသင်ၵေႃႈလႆႈ မၼ်းပဵၼ်သင် မၼ်းပဵၼ်သင် ၼႆႉၶႃႈ ၸၢင်ႈၸႂ်ၵိၼ်ၼႆႉ ၼႆၵေႃႈ တႆးၵေႃႉၶႃႈ တႆးၵေႃႉႁဝ်းၵေႃႈ သၢမ်ဢႅမ်ႇ တႄႉမႃးဢႃႇသိူဝ်ႇၼေႃႈ။ ဢေႃႈ ၼႆၶႃႈ ပီႈၼွင်ႉၶႃႈ မိူဝ်ႈၼႆႉ ႁဝ်းၵေႃႈ ၵိၼ်ၶဝ်ႈဝၼ်းယဝ်ႉၵေႃႈ သင်ႇမၢၵ်ႇမႆႉမႃးၵိၼ် မၢၵ်ႇမႆႉ ယိူဝ်းၵၢတ်ႉ ၼႆၶႃႈၼေႃႈ။ ပေႃးၵမ်းမၼ်းၵေႃႈ တေဝႃႈ တဵင်ႇၶျိၼ်ႇၼႆၼေႃႈ ဝၢၼ်ဝႆႉၼႃႇ။ မၼ်းတေမီး မၢၵ်ႇၸွၵ်းႁေ မၢၵ်ႇဢႅပ်ႉပိူဝ်ႇၼေႃႈ မၢၵ်ႇပၼ်းတီးၼေႃႈ မၢၵ်ႇၵႅမ်ၶွင်ႇၼႆႉၼေႃႈ။ ၵႂၢမ်းတႆးႁဝ်းတႄႉတႄႉ တေဝႃႈတႄႉတႄႉၵေႃႈ ဢမ်ႇဝႃႈၼၼ်။ ၵေႃႈ ပီႈၼွင်ႉၶဝ်ႁူႉၼႆ လၢတ်ႈမႃးၼႃႇ မၢၵ်ႇၵႅမ်ၶွင်ႇႁႃႉ ပၼ်းတီးႁႃႉ ဢႅပ်ႉပိူဝ်ႇႁႃႉ ၼၼ်ႉၵေႃႈ မၢၵ်ႇသင်ၵေႃႈ လိုမ်းပႅတ်ႈယဝ်ႉဝႃႈ ဢၼ်ဢွၵ်ႇမႃးထႅင်ႈမႂ်ႇမႂ်ႇၼႆႉ ၵႂၢမ်း ဢၼ်မႂ်ႇတႄႉ ဢမ်ႇၸႂ်ႈငဝ်ႈတေႃႇ ၵႂၢမ်းတႆးႁဝ်း မီးယူႇ ၵူၺ်းၵႃႈဝႃႈ ႁဝ်းဢမ်ႇဢွၼ်ၵၼ်ဝႃႈၸွမ်းၼၼ်ႉၼႃႇၼေႃႈ။ လၢႆလၢႆၵႂၢမ်းတႆးႁဝ်းႁၢႆပႅတ်ႈ သၢဝ်းယဝ်ႉ ပႃးဢွင်ႇပျေႃႇ ယင်းသၢဝ်းလူၵ်ႈၵၢင်ဝႃႈလႄႈ ပၼ်းတီး ဝၢၼ်ၸႃႉ ပႃးလႄႈ ဝၢၼ်ၸႃႉ ၵိၼ်တူၺ်းၼႃႇ သွင်မိူၼ်ၵၼ် သွင်မိူၼ်ၵၼ်။ ဢေႃႈ ၵေႃႈလႄႈ ၶဝ်ၵေႃႈပဵၼ်မဵဝ်းယူႇ ဢႃႇ တေ ၼႅၵ်ႈမိူၼ်ၵၼ်။ မၢၵ်ႇမႆႉၶဝ်ဝၢၼ်ၵၼ်ၼႆႉ။ ဢၼ်တေဝၢၼ်မိူၼ်ၵၼ်ၼေႃႈ ၵေႃႈၵႃႈဝႃႈ ဢၼ်သႂ်ၼႆႉ ၼႅၵ်ႈမိူၼ်ၵၼ်။ ပႃးလဵၵ်ႉၶဝ်လႆႈမီးၵူၺ်ႈၼေႃႈ။ ယွၼ်ႉတူၺ်း ဢေႃႈ မီးၵူၺ်ႈႁႂ်ႈမၢၵ်ႇမူင်ႈၼေႃႈ ပႃးလဵၵ်ႉ။ ၼႆႉပဵၼ်ၶွင်ပႃးလဵၵ်ႉတူၺ်းလူး။ မၢၵ်ႇမူင်ႈ ၵူၺ်ႈ ယဝ်ႉၵေႃႈ ၵီႇဝီႇ ၶၢမ်ႈပႃးၵီႇဝီႇ ၶၢမ်ႈ မႂ်ႇသုင်လူး။ မီးသၢမ် သၢမ်လူၵ်ႈ ၵမ်းမႂ်ႇပွင်ႇ။ ၵမ်းမႂ်ႇသၢမ်ၼႆႉ ၵမ်းႁဝ်းလူဝ်ႇမႃးလၵ်ႉၵိၼ်ၶွင်ပႃးလဵၵ်ႉၼႆႉ။ မႃးလၵ်ႉလႄႈ။ ပေႃးႁၢႆလႆႈၵမ်းလဵဝ် မႃးဢဝ်တဵဝ်းယူႇၼႆႉ။ ဢူဝ်ႈ လႅၼ်ႈပႃးလဵၵ်ႉၵေႃႈ ၵိၼ်ယဝ်ႉၼႆႉ ဢဝ်ႁူဝ်ၼွင်ႉလၵ်ႉၶွင်ပႃးလဵၵ်ႉၵေႃႈလႆႈ။ ဝၢၼ်မႆႈတဵင်ႈၵွၼ်ႇၼႃႇ။ ၼႆႉပဵၼ် မၼ်းႁၼ်လီ ၼႆႉပဵၼ်မၢၵ်ႇၸွၵ်း မၢၵ်ႇဝၢၼ်။ ဢရွႆႇ။ ၶဝ်ဝႃႈ ပႃးၶီႈဝီႇ ပႃးလူးၼႄႇ။ တႄႉဝႃႈ ၶီႈဝီႇ လဵၵ်ႉၵွႆပႅတ်ႈလႄႈ။ ဢေႃႈ ပိူၼ်ႈပၼ်ၸေႃးမႃးႁႂ်ႈၼႆ ႁဝ်းဢမ်ႇၵိၼ်၊ မႃးၵိၼ်ၸေႃးၼႆႉ လၢႆလၢႆၵၼ်။ သႃႇလူဝ်ႇပီႇၶႃႈၼႆႉမႃး ၼၼ်ႉလႄႈ သူင်ႇတတိယ ၶယိၼ်းၼႆႉ ပႆသႃႇၼႆႉလူး တူၺ်းတဵင်ႈၶျိင်ႇ မႃးသႃႇလႄႈယဝ်ႉ။ ၶၼႃႇမၼ်းသႃႇသႃႇလူးမႄႈ အလုပ်လုပ်စရာရှိတယ်။ အလုပ်လုပ် အလုပ်လုပ်ရင်းစားရင်းနဲ့ပေါ့နော်။ ပိတ်လို့မရအောင်။ ဟုတ်ပြီ ဘိုင်ဘိုင်။